မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ လၢႆလၢႆမိူင်း ၵိုတ်းယင်ႉသမ်ႉယႃႈယႃ ႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ-19 ဢႅတ်ႉသတြႃႇၸေႇၼီႇၵႃႇ။ ဝၢႆးသေ မီးလၢႆလၢႆမိူင်း ပိုၼ်ၽၢဝ်ႇ ၽွၼ်းယွၼ်ႈယႃႈယႃလႄႈ ၵိုတ်းယင်ႉလွင်ႈသမ်ႉယႃႈယႃ ႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ-19 ဢႅတ်ႉသတြႃႇၸေႇၼီႇၵႃႇယဝ်ႉၼၼ်ႉ မိူဝ်ႈဝၼ်းထီႉ 15 လိူၼ်မၢတ်ႉၶျ် ပီ 2021 လိူၼ် 4 မႂ်ႇ 3 ၶမ်ႈ ပီတႆး 2115 ၼီႈၼႆႉ မိူင်းၵျႃႇမၼီႇ မိူင်းၾရင်ႇသဵတ်ႈလႄႈ မိူင်းဢီႇတလီႇၵေႃႈ ပိုၼ်ၽၢဝ်ႇဝႃႈ တေၵိုတ်းသမ်ႉယႃႈယႃ ႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ-19 ဢႅတ်ႉသတြႃႇၸေႇၼီႇၵႃႇ ၼႆႉဝႆႉမိူၼ်ၵၼ် ဝႃႈၼႆ။ ယွၼ်ႉမိူင်းယႂ်ႇလူင်သၢမ်မိူင်း ၼႂ်းၸုမ်းႁူမ်ႈတုမ်ယူးရူပ်ႉ မိူၼ်ၼင်ႇ ၵျႃႇမၼီႇ ဢီႇတလီႇလႄႈ ၾရင်ႇသဵတ်ႈ ပိုၼ်ၽၢဝ်ႇၵိုတ်းယင်ႉဝႆႉ လွင်ႈသမ်ႉယႃႈယႃ ႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ-19 ဢႅတ်ႉသတြႃႇၸေႇၼီႇၵႃႇၼႆႉလႄႈ ႁဵတ်းႁႂ်ႈၽူႈၶဝ်ႈၸုမ်း ႁူမ်ႈတုမ်ယူးရူပ်ႉ ထႅင်ႈ 27 မိူင်းၵေႃႈ သုၵ်ႉယုင်ႈဢူၼ်ၵဝ်းၵႂႃႇ လွင်ႈတေသိုပ်ႇသမ်ႉယႃႈယႃ ႁႄႉၵင်ႈၸိူဝ်းမႅင်းဢၼ်ၼႆႉယူႇ ဝႃႈၼႆ။ မိူဝ်ႈဝူင်ႈပူၼ်ႉမႃးၼႆႉၵေႃႈ တႅၼ်းမၢၵ်ႉ ၼေႃႇဝေး ၼႄႇထိူဝ်ႇလႅၼ်ႇ ဢၢႆႇယႃႇလႅၼ်ႇလႄႈ ပူဝ်ႇၵေႇရီးယႃး ၸိူဝ်းၼႆႉ လႆႈၵိုတ်းယင်ႉဝႆႉ လွင်ႈသမ်ႉယႃႈယႃ ႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ-19 ဢႅတ်ႉသတြႃႇၸေႇၼီႇၵႃႇၼႆႉယူႇ။ ဝၢႆးသေ မီးၶၢဝ်ႇလၢႆးငၢၼ်းလၢတ်ႈဝႃႈ မီးၵူၼ်းလႆႈသမ်ႉယႃႈယႃၼႆႉ မီးလိူတ်ႈဢွၵ်ႇ လိူတ်ႈၵၢမ်ႇလႄႈ လိူတ်ႈၵိုတ်းလႆၼႂ်းတူဝ်သေ လူႉတၢႆၵႂႃႇၼၼ်ႉ ဝႃႈၼႆ။ ၽၢႆႇတၢင်းၸုမ်းပၢႆးယူႇလီလုမ်ႈၾႃႉ WHO တႄႉ ဢွၵ်ႇမႃးလၢတ်ႈၼႄပၼ်ၾၢင်ႉဝႃႈ ယွၼ်ႉပႆႇမီးလၵ်းထၢၼ် ဢၼ်ၼႅၼ်ႈၼႃ တႃႇတေၸီႉၼႄလႆႈဝႃႈ ၵူၼ်းဢၼ်လႆႈသမ်ႉယႃႈယႃ ႁႄႉၵင်ႈ ဢႅတ်ႉသတြႃႇၸေႇၼီႇၵႃႇၼႆႉယဝ်ႉသေ လႆႈလူႉသဵင်ႈသၢႆၸႂ်ၼႆလႄႈ ၵူၼ်းမိူင်းဢမ်ႇထုၵ်ႇလီတူၵ်းၸႂ် ဝႃႈၼႆ။ သိုဝ်ႇၶၢဝ်ႇရၢႆႇတိူဝ်ႇ လၢႆးငၢၼ်းလၢတ်ႈဝႆႉဝႃႈ ယွၼ်ႉလၢႆလၢႆမိူင်း ၵိုတ်းယင်ႉလွင်ႈသမ်ႉယႃႈယႃ ႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ-19 ႁူမ်ႈပႃး မိူင်းလူင်ဢၼ်ပဵၼ် ၵျႃႇမၼီႇ ဢီႇတလီႇလႄႈ ၾရင်ႇသဵတ်ႈၼႆႉသေ ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်မႆႈၸႂ်လႄႈ ၵႃႈၶၼ်ၼမ်ႉမၼ်း တီႈမိူင်းဢမေႇရိၵၢၼ်ႇ လႆႈလူတ်းယွမ်းလူင်းႁႅင်း 3 ဝၼ်းထပ်းၵၼ်ယဝ်ႉ ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။